ၾရႅင်ႉၾိူတ်ႉၵေႃႈ တေၺႃးၵၼ်တင်း ဢွၵ်ႉဝူၵ်ႉ၊ သတုတ်ႉၵၢတ်ႉၵေႃႈ တေၺႃးၵၼ်တင်း မူႇၶျၢင်ႇၶလႃႇပၢတ်ႉ၊ ဢႃႇပီႇ လၢႆႉသိၵ်ႉၵေႃႈ တေၺႃးၵၼ်တင်း ႁွပ်ႉၾႅၼ်ႇႁၢမ်ႇ လႄႈ ၵူႈၵမ်းလိုၼ်းသုတ်းၼၼ်ႉၵေႃႈ တေပဵၼ် သူဝ်ႇၵေး 04 ၺႃးၵၼ်တင်း ဝူဝ်ႇတိူဝ်ႇၾရၢႆးမႅၼ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶူပ်းၵၼ်တင်း သီႇလိၵ်ႉယႂ်ႇယဝ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵဵၵ်ႉတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ယဝ်ႉၵေႃႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။